ၼႆႉၵေႃႈပဵၼ်ႁူၼ်ႁၢင်ႈလိၼ်ၶႃႈ ႁၢင်ႈလီၵျႃႉၶႃႈၼႃႇ။ မီးၵူၼ်းမႃးထၢႆႇႁုပ်ႈ ပေႃႉၶႅပ်းႁၢင်ႈၸွမ်း တင်းၼမ်တင်းလၢႆတႄႉၶႃႈ။ ဢၼ်ၼႆႉ ပေႃႈဢူၺ်းၵေႃႉၶဝ် ၶႂ်ႈမႃးၶႃႈၼႃႇ ၶႂ်ႈမႃးပေႃႉၶႅပ်းႁၢင်ႈၸွမ်းၼႆ ယူႇတီႈပတူႇထႃႈၽႄ မိူင်းၵဵင်းမႆႇၶႃႈ။ ဢၼ်ၼႆႉၵေႃႈပဵၼ်ၽႅပ်ႇႁုပ်ႈလူင်ၸၼ်ၶႃႈ။ ထႃႈၽိုၼ်ႉၽိုၼ်ႉၵူၼ်းၼႂ်း ၽူႈၸူမ်း ယၢၵ်ႇမႃးထၢႆႇႁုပ်ႈၵပ်း ႁိုဝ်ဝႃႈမႃးထဵဝ်ႈၶႃႈ။ ဢၼ်ၼႆႉယူႇတီႈပတူႇထႃႈၽႄ မိူင်းၵဵင်းမႆႇၼႃႇၶႃႈ။ လွႆၵရထူင်းပီၼႆႉ ၼႃႈၸၶိုၵ်ႉၶၵ်ႉမၢၵ်ႈလူၺ်ႈ။ ဝၼ်းၼႆႉၶႄႈဝၼ်းထီႉ 6 ဢိူင်ႇ ၵူၼ်းမႃးထဵဝ်ႈၵၼ် เยอะแยะมากมายเลยครับ။ ထႃႈဝၼ်းထီႉ 7 8 9 ၼေႃႈ ၼႃႈၸၶိုၵ်ႉၶၵ်ႉၵႂႃႇၼႆႉ แน่นอนเลยครับ။ သူၼ်ဢၼ်ၼႆႉၵေႃႈ ယူႇတီႈပတူႇထႃႈၽႄ မိူၼ်ၵၼ်ၶႃႈၼႃႇ။ ပေႃးၶႂ်ႈမႃးပေႃႉၶႅပ်းႁၢင်ႈ ပေႃႉဝီႇတီႇဢူဝ်ႇၵိုၵ်းၸွမ်းၼႆ ဢူၺ်းၵေႃႉၶဝ်ၶႂ်ႈမႃးလႄႇၼႆၶႃႈၼႃႇ။ ႁၢင်ႈလီၵျႃႉၶႃႈၼႃႇ။ ၼႆႉၶႃႈ မီးၵူၼ်းမႃးပေႃႉၶႅပ်းႁၢင်ႈၸွမ်း တင်းၼမ်တင်းလၢႆလႄႈၶႃႈ။ ဢၼ်ၼႆႉၵေႃႈ ယူႇတီႈပတူႇထႃႈၽႄ မိူၼ်ၵၼ်ၶႃႈ။ น่าจะเป็นโซนญี่ปุ่นหรือเปล่าก็ไม่รู้อะครับ แต่ก็สวยงามมากเลย มีคนมาถ่ายวิดีโอ ถ่ายอันเนี้ย ถ่ายรูปอะ กับอันเนี้ย เยอะแยะเลย မိူဝ်ႈလဵဝ်ၵေႃႈ မႃးလႄႇတီႈၵၢတ်ႇလူင်ၶႃႈ။ ယူႇဝႆႉၼိူဝ်ၶူဝ် ဢၼ်ပဵၼ်တီႈၵၢတ်ႇလူင် ၵႂႃႇၸူးမႄႈၼမ်ႉပိင်းၼႆႉၶႃႈၼႃႇ။ မိူဝ်ႈလဵဝ် မီးၵူၼ်းမႃးလႄႇၼမ်တႄႉၶႃႈ ဝၼ်းထီႉ 6 ၵူၺ်းၼႆႉၶႃႈၼႃႇ။ သမ်ႉပေႃး นักท่องเที่ยว ၼမ်တၢၼ်ႇၼႆႉယဝ်ႉၶႃႈ ၼမ်။ ထႃႈ 7 8 9 ၼႆႉတႄႉ ထၢင်ႇလႆႈၼမ်တႄႉတႄႉၶႃႈၼႃႇ။ လွႆၵရထူင်းပီၼႆႉ น่าจะคึกคักแน่นอนนะครับ วันนี้วันที่แค่วันที่ 6 เองที่ผมมาเที่ยวนี่เนาะ ถ้าวันที่ 7 8 9 นี่คึกคักแน่นอนครับ เพราะว่าคนเรามันไม่ได้เที่ยวกันมานานนะครับ ตั้งแต่โควิดมา แล้วก็แบบไม่ค่อยได้ไปไหนกันนะ ตอนนี้ก็แบบโควิดหายก็เริ่มเที่ยวกันเยอะแยะเลยครับ တီႈလႆႈႁၼ်ယူႇၼႆႉၵေႃႈ ပဵၼ်တၢင်းႁၢင်ႈလီမႄႈၼမ်ႉပိင်းၼႆၶႃႈၼႃႇ။ ที่ผู้ชมเห็นอยู่นี้ก็เป็นบรรยากาศความสวยงามแม่น้ำปิงครับ မိူဝ်ႈလဵဝ်ၵေႃႈ မႃးသိုဝ်ႉတၢင်းၵိၼ်ၶႃႈ။ ตอนนี้ก็มาซื้ออาหารครับ ဢၼ်ၼႆႉပဵၼ်တၢင်းၵိၼ်ၸပၢၼ်ႇၼႆၶႃႈၼႃႇ။ อันนี้เป็นอาหารญี่ปุ่นครับ อาหารญี่ปุ่นนี่ผมชอบมากเลย တၢင်းၵိၼ်ၸပၢၼ်ႇၼႆၶႃႈ ၵျိူၵ်ႈၵျိူၵ်ႈၶႃႈၼႃႇ။ တၢင်းၵိၼ်ၸပၢၼ်ႇၼႆၶႃႈ ၵျိူၵ်ႈတႄႉတႄႉၼႆၶႃႈ။ တၢင်းၵိၼ်ၸပၢၼ်ႇၼႆႉ တေမီးမိူၼ်ၼင်ႇ တဝ်ႈဝႃႈ ၸိူဝ်းၼႆႉၶႃႈၼႃႇ၊ ၶႆႇပႃ ၶႆႇၵုင်ႈ ၶႆႇပူ ၸိူဝ်းၼႆႉၶႃႈၼႃႇ။ อาหารญี่ปุ่นก็จะมีสาหร่ายเนาะ มีปลา มีไข่ปลา ไข่กุ้งด้วย อันเนี้ยครับ ไข่ปูด้วย ผมชอบมากเลย ၵူၼ်းၵိုၼ်းတႄႉၶႃႈ။ မိူဝ်ႈၼႆႉၵေႃႈ မီးၵူၼ်းမႃးလႄႇၼမ်တႄႉတႄႉၶႃႈၼႃႇ။ ตอนนี้คึกคักมากเลยอะ มีคนมาเที่ยวเยอะแยะ ตอนนี้กำลังไปหาที่กินกัน ၼႆႉၶႃႈ တၢင်းၵိၼ်ၸပၢၼ်ႇ မႃးၶႃႈ ၵိၼ်ၸွမ်းၵၼ်ၶႃႈၼႃႇ။ มาครับ ไปกินด้วยกัน ဢၼ်ၼႆႉ ၼမ်ႉၸိမ်ႈၼႆႉ သႂ်ႇၼမ်လႆႈၶႃႈၼႃႇ၊ သႂ်ႇၼမ်လႆႈ မၢင်ဢၼ်ၼႆႉ တေၸၢင်ႈႁိုၼ်းၼႆၶႃႈ။ น้ำจิ้มนี่ใส่เยอะมากเลยนะครับ ถ้าใส่เยอะนี่น้ำตาไหลเลย อร่อยมากเลยครับผม ဝၢၼ်တႄႉၶႃႈ။ တီႈလႆႈႁၼ်ယူႇၼႆႉၵေႃႈ ပဵၼ်ၶူဝ်လဵၵ်းၶႃႈ၊ ၶူဝ်လဵၵ်းမိူင်းၵဵင်းမႆႇၶႃႈၼႃႈ။ ၼႆႉၶႃႈ တၢင်းႁၢင်ႈလီၶူဝ်လဵၵ်း။ မိူဝ်ႈၼႆႉၵေႃႈ ဝၼ်းထီႉ 6 ၶႃႈၼႃႈ။ တီႈၼႆႈၵေႃႈ ပဵၼ်သၽၢၼ်းလဵၵ်းၶႃႈ၊ သၽၢၼ်းလဵၵ်းမိူင်းၵဵင်းမႆႇ สวยงามมากเลย ဢၼ်ၼႆႉပဵၼ်ပၼ်းယႃးၵၢတ်ႇ တီႈသၽၢၼ်းလဵၵ်းၶႃႈ။ ၼႆႉၶႃႈ တၢင်းႁၢင်ႈလီၶူဝ်လဵၵ်းၶႃႈၼႃႈ။ ပေႃးဢူၺ်းၵေႃႉၶဝ် ၶႂ်ႈမႃးလႄႇမႃး ပေႃးၶႅပ်းႁၢင်ႈၸွမ်းၼႆၵေႃႈ တီႈၼႆႈႁၢင်ႈလီတႄႉၶႃႈၼႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 6 ၵူၺ်းၼႆၶႃႈ၊ ဝၼ်းထီႉ 7 8 9 လႆႈလင်တႄႉ ၵူၼ်းတေၵိုၼ်းၼႆၶႃႈၼႃႈ။ ที่ผู้ชมเห็นอยู่นี่ก็เป็นคลองแม่ข่าครับ แต่ก่อนก็แบบจะรกเลยแถวนี้เนาะ เดี๋ยวนี้ก็เขามาแบบมาปรับปรุงเป็นแหล่งท่องเที่ยวสวยงามมากเลยครับ มีลอยกระทงสวยงามมากเลย တီႈလႆႈႁၼ်ယူႇၼႆႉၵေႃႈ ပဵၼ်ႁွင်ႈၼမ်ႉမႄႈၶႃႈၼႆၶႃႈ။ ဢွၼ်တၢင်းၵေႃႈ တေႁူဝ်ႁွမ်ႁွမ် ၸဵမ်လဵဝ်တႄႉၵေႃႈ ပဵၼ်တီႈလႄႇၼႆၶႃႈၼႃႈ၊ ပဵၼ်တီႈၵူၼ်းတၢင်ႇမိူင်းတၢင်ႇတီႈ ၶဝ်မႃးလႄႇၼႆၶႃႈ။ ဢၼ်ၼႆႉပဵၼ်တီႈလွႆၵရထူင် ၶွင်မႄႈၶႃႈၶႃႈ။ ၶဝ်ၸဝ်ႈလွႆးလူင်းပႆတီႈၼႆႈလႃႈၶႃႈ၊ လွႆးလူင်းပႆ ဝႃႈယူႇမူၼ်ၶွင်ၵေႃႈ လွႆးလူင်းပႆယၢင်ႇၼႆလႃႈၶႃႈ။ ၼႆႉၵေႃႈပဵၼ်တီႈလွႆးၵရထူင်ၶႃႈၼႃႈ၊ လွႆးၵရထူင်တီႈႁွင်ႈၼမ်ႉမႄႈၶႃႈၼႆၶႃႈ။ ပေႃးမၼ်းလူင်းၵႂႃႇၶၢင်ႈၵေႃႈ လႆႈဢဝ်မႆႉဢီးႁႂ်ႈလူင်းၵႂႃႇထႅင်ႈၶႃႈ၊ မႆႉသေႇသေႇသေႇၼႆႉ ႁႂ်ႈလူင်းၵႂႃႇၼမ်ၼမ်ၶႃႈၼႃႈ။ မိူဝ်ႈလဵဝ်ၵေႃႈ မႃးလႄႇၶွင်မႄႈၶႃႈထႅင်ႈ ပွၵ်ႈၵမ်းသွင်ၼႆၶႃႈၼႃႈ။ ၵွပ်ႈပိူဝ်ႈဝႃႈ တေပဵၼ်ပွႆးလွႆးၵရထူင်ၼႆလႄႈ မႃးလႄႇထႅင်ႈၶႃႈ။ แล้วก็มาเที่ยวที่คลองแม่ข่าครับ รอบสองแล้วเนาะ เพราะว่าจะมีลอยกระทง ก็เลยมาเที่ยวครับ บรรยากาศสวยมากเลยครับ วันนี้คึกคัก มีคนมาลอยกระทงกันแล้ว วันที่ 6 เอง 7 8 9 นี่เยอะกว่านี้แน่เลย